ပီႈၸၢႆးၸၼ်ႇတိမႃး မိူဝ်ႈတၼ်းဝၼ်းမိူဝ်ႈၼႆႉ ပီႈၸဝ်ႈႁၢႆဢွၵ်ႇႁိူၼ်းၵႂႃႇ ပေႃးဢမ်ႇႁူႉတၼ်းလၢႆဝၼ်းပီႈ ၸဵမ်မိူဝ်ႈဝႃးမိူဝ်ႈသိုၼ်း ၶမ်ႈသိုၼ်းပူႇလႅင်းလၢႆလၢႆ သၢႆၸႂ်ဢွၼ်ႇႁႃသွင်ၵေႃႉပီႈၼွင်ႉ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃးယဝ်ႉပီႈ။ မိူဝ်ႈတၼ်းဝၼ်းမိူဝ်ႈၼႆႉ လုၵ်ႈဢွၼ်ႇႁႃသွင်ၵေႃႉၼႆႉၵေႃႈ ဢမ်ႇပေႃးယူႇလီယူႇငၢမ်းသေလႄႈ ပီႈၵုမ်မိူင်းတၢင်းမူၼ်ႈတၢင်းပျေႃႇ ဢွၵ်ႇၵႂႃႇလႄႇတၢင်းၼွၵ်ႈၵၼ်သေယဝ်ႉ မိူင်းၸွမ်းတႆးၵေႃႉတႆးသဵၼ်ႈႁေ ပီႈဢိူၺ်း လုၵ်ႈႁဝ်းပဵၼ်ၸိူင်ႉႁိုဝ်မီးၸိူင်ႉႁိုဝ်ၼႆၵေႃႈ ပီႈဢမ်ႇဝူၼ်ႉထိုင်ယဝ်ႉႁႃႉ ပီႈၸၢႆးၸၼ်ႇတိမႃး။ လုၵ်ႈဢိူၺ်း မိူဝ်ႈတၼ်းမိူဝ်ႈၼႆႉ ပေႃႈသူၵေႃႈ ဢွၵ်ႇၵႂႃႇလႄႇၵႂႃႇလၢဝ်းသေယဝ်ႉၵေႃႈမႃး။ ဢေႃႈ ပီႈၸၢႆးၸၼ်ႇတိမႃး သူၵႂႃႇလႂ်မႃးၼႆႉ။ ဢေႈ ၼွင်ႉ ႁဵတ်းသင်ယူႇႁေ ပွင်ႉဢိုၼ်းဢိုၼ်းဢၢၼ်းဢၢၼ်း ဢႃးလူဝ်း ၵႂၢမ်းၼွၵ်ႈႁိူၼ်းၼႂ်းႁိူၼ်း ပေႃးဢမ်ႇႁူႉ သူၵုမ်ႇဝႃႈပဵၼ်ၼႆ မီးၼႆ ၵုမ်ႇလႄႇၵုမ်ႇလၢဝ်းဢႃႈ ဢီႈသင်ဢႃႈ သူပဵၼ်သင် မၼ်းပဵၼ်သင် မၼ်းပဵၼ်သင်။ လုၵ်ႈႁဝ်းဢိူၺ်း သူ လုၵ်ႈႁဝ်းဢမ်ႇပေႃးယူႇလီဢိူဝ်ႈ။ ဢေႃႈ ဢမ်ႇယူႇလီၵေႃႈ ပၼ်ၵိၼ်လႄႈ ပၼ်ၵိၼ်ဢီႈဢႃႈလႄႈ ၸွင်ႇဢမ်ႇပႃးဢီႈဢႃႈၵႂႃႇ ၵူမ်ႈၸႂ် မၼ်းပဵၼ်သင်ဢႃႈ။ မၼ်းၼိူဝ်ႉမႆႈၵႂႃႇ 2-3 ဝၼ်းယဝ်ႉၼႆ ပီႈၵေႃႈၵုမ်ႇဢွၵ်ႇၵႂႃႇလႄႇ။ ၼိူဝ်ႉမၼ်းမႆႈၵေႃႈ ဢဝ်ယႂ်ႇၶႄႇဢုပ်ႇဢဝ်ၼႃႈ၊ ဢဝ်ၼမ်ႉၵႃႈမႃးဢုပ်ႇဢဝ် ႁႂ်ႈၼိူဝ်ႉမၼ်းၶိုၼ်းၵိူတ်ႇဢႃႈ။ ၼင်ႇၼႆၵေႃႈ သူလၢတ်ႈဢႃႈ ပီႈၸၢႆးၸၼ်ႇတိမႃးဢိူၺ်း၊ လုၵ်ႈႁဝ်းတႄႉ တိုၵ်ႉၵေႃႉလဵၵ်ႉဢိူဝ်ႈ။ ဢိူဝ်ႈ ၼမ်ႉၵတ်ႉၼႆႉ မၼ်းဝႃႈ ၵေႃႉလဵၵ်ႉၵေႃႉယႂ်ႇ မၼ်းဝႆႉၼႃႈလဵၵ်ႉၼႃႈယႂ်ႇၼႃႈ၊ ၵူၼ်းလူင်ၵေႃႈ ဢုပ်ႇလႆႈ၊ လုၵ်ႈဢွၼ်ႇၵေႃႈ ဢုပ်ႇလႆႈလူး။ ဢၵျွင်းဝႃႈ ယူႇႁိူၼ်းၼႆႉ တၢင်းႁူႉၽူႈယိင်းၼႆႉ ၶၼၢတ်ႈဝႆႉႁႃႉ၊ မၢင်ပွၵ်ႈမၢင်လႂ်မႃး ၵေႃႈသုၵ်ႉသၵ်ႉ၊ တွင်ႉလႆႈၶဝ်ႈၵေႃႈၵိၼ်၊ မၼ်းၶႂ်ႈၵိၼ်ၼူမ်းၵေႃႈ ပၼ်ၵိၼ်။ သူယႃႇဝႃႈတၢၼ်ႇၼၼ်ႉလႄႈ ပီႈၸၢႆးၸၼ်ႇတိမႃးဢိူၺ်း၊ ၼႆႉၵေႃႈ ပဵၼ်ၼိူဝ်ႉလိူတ်ႈသူ ပဵၼ်လိူတ်ႈဢူၵ်းမၢၵ်ႇႁူဝ်ၸႂ်သူ တႅၵ်ႇပဵၼ်မႃးၼႃႇ။ ၼိူဝ်ႉလိူတ်ႈႁဝ်း မၢၵ်ႇႁူဝ်ၸႂ်ႁဝ်း တေပဵၼ်လႆႈၸႂ်ယူႇ။ ၵူၺ်းၵႃႈ လွင်ႈလုၵ်ႈဢွၼ်ႇ ဢမ်ႇယူႇလီၵိၼ်ဝၢၼ်ဝႃႈ ပဵၼ်တႆးပဵၼ်ၼိူဝ်ဝႃႈ ၼႆလႄႈ ၵဝ်ႁမ်ႉလီႁူႉလႃႇ၊ ၵဝ်ႁမ်ႉလီလႃႇ။ ပေႃးၵဝ်ၵႂႃႇလႄႇၵႂႃႇလၢဝ်းၵေႃႈ ဢၵျွင်းလွင်ႈၼိူဝ်ႉလိူတ်ႈၼိူဝ်ႉမႆႈသင်သင်ၵေႃႈ ဢမ်ႇလႆႈႁူႉလူး။ မၢင်ပွၵ်ႈမႃးၵေႃႈ ယူႇၼႂ်းပွင်ႉ ဢႅပ်ႇဢႅပ်ႇဢီႈဝႃႈလႃႈလႃႈ ႁူဝ်ၶႆႈ ႁူဝ်ၶႆႈ။ ပေႃးပဵၼ်ၸိူင်ႉၼႆတႄႉ မၼ်းထူးႁင်းဢႃႈ ၽူႈယိင်းၼႆႉ။ ႁမ်ႉတေႁႂ်ႈႁဵတ်းၸိူင်ႉႁိုဝ် ပီႈၸၢႆးၸၼ်ႇတိမႃးဢိူၺ်း၊ လုၵ်ႈႁဝ်းသွင်ၵေႃႉၼႃႇ ပေႃးဝႃႈ ပီႈဢမ်ႇလုမ်းလႃးၸွႆႈ ပေႃးဝႃႈ ပီႈဢမ်ႇႁၵ်ႉၼႆ ၽႂ်တေႁၵ်ႉၶႃႈလႃႇ ပီႈဢိူၺ်း။ ၼွင်ႉၵေႃႈႁၵ်ႉယူႇ ၼွင်ႉၵေႃႈလုမ်းလႃးၸွႆႈပီႈ ပီႈၵေႃႈလုမ်းလႃးၸွႆႈၼွင်ႉၼႆ ၼႆႉပဵၼ်လိူတ်ႈဢူၵ်းမၢၵ်ႇႁူဝ်ၸႂ်ႁဝ်းသွင်ၵေႃႉပီႈၼွင်ႉၼႃႇ ပီႈၸၢႆးၸၼ်ႇတိမႃးဢိူၺ်း။ ဢိူဝ်ႈ ဢၼ်သူလၢတ်ႈၵေႃႈၸႂ်ႈယူႇ၊ ၵူၺ်းၵႃႈ ၵူႈၸွင်ႈလွင်ႈမဵဝ်းၼႆႉတႄႉ တေႃႈလဵဝ်ၼႆႉ မိူၼ်ၵူႈပွၵ်ႈဢႃႈ၊ မၼ်းၸႂ်ႈလၢႆးလဵင်ႉလဝ်ႈဢႃႈ၊ လူဝ်ႇပဵၼ်လဝ်ႈလဵင်ႉလၢႆးဢႃႈ ၼေႃႈ။ လုၵ်ႈဢွၼ်ႇႁႃႉၼွင်ႉၵေႃႈ တေႃႈလဵဝ်ၼႆႉ ၵူၼ်းၸၢႆးပဵၼ်ၼူၵ်ႉၼုမ်ႇ၊ ပေႃးၽူႈယိင်းလဵင်ႉဢမ်ႇၵုမ်ႇဝႃႈ ၽူႈယိင်းၽႅင်း ၵေႃႈတေပၢႆႈဢႃႈ။ ၸႂ်ႈၸိူင်ႉၼၼ် ၼင်ႇၼႆၵေႃႈ သူႁဵတ်းလႆႈၼေႃႈ။ ၶၢဝ်းယၢမ်းမၼ်းပူၼ်ႉမႃးၼႆႉ ၼွင်ႉၵၼ်ႈမုင်ႈၵၼ်ႈမွင်း တၢင်းႁၵ်ႉဢွၼ်ႇပီႈသေယဝ်ႉလႄႈ ပေႃးလႆႈမီးလုၵ်ႈလၢင်းၵၢင်တဝ်ႈႁူမ်ႈၵၼ်မႃး ပဵၼ်သင်လႄႈ ပီႈမႃးလၢတ်ႈၼိူဝ်လုၵ်ႈၼိူဝ်လၢင်း ၼၢင်းမေးၸိူင်ႉၼႆလႃႇ ပီႈဢိူၺ်း။ ၼႆႉ ႁဝ်းဢမ်ႇႁၵ်ႉသူၵေႃႈဢမ်ႇၸႂ်ႈ၊ ဢမ်ႇႁၵ်ႉလုၵ်ႈႁၵ်ႉလၢင်းၵေႃႈဢမ်ႇၸႂ်ႈ။ ၵူၼ်းၸၢႆးဢၼ်ဝႃႈၼႆႉတႄႉ တႆးၵေႃႉၼမ် တၢင်းၵႂႃႇတၢင်းပႆၼမ်၊ ပေႃးတေဝႃႈၼႄၵၼ်ပဵၼ်ၼႆ မီးၼႆ ၵူၼ်းၸၢႆးဢမ်ႇထုၵ်ႇထုၵ်ႇၼႆၵေႃႈ ၵဝ်ၵႂႃႇ တေဝၼ်းမိူဝ်ႈၼႆႉၵႂႃႇ ႁၢမ်းပဵၼ်ၽူဝ်ပဵၼ်မေးၵၼ်ၼႆႉ။ ဢေႃႈ ဢၵျွင်းဝႃႈ ၵူၼ်းၸၢႆး ဢၼ်ဝႃႈၼၼ်ႉ ပီႈၸၢႆးၸၼ်ႇတိမႃး ဢမ်ႇၵိုင်ႇတၢင်းၼွင်ႉ သုမ်းၸၢတ်ႈသုမ်းပၢၼ်သေလႄႈ လႆႈမႃးတီႈၼႃႈႁိူၼ်း ႁူမ်ႈႁွမ်းၸွမ်းပီႈသေ မီးလုၵ်ႈလၢင်းၵၢင်တဝ်ႈ ႁႃႉသွင်ၵေႃႉပီႈၼွင်ႉ လႆႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ပီႈဢိူၺ်း ပႆႇမေႃယၢင်ႈမေႃပႆ ပီႈသမ်ႉ ပေႃးဝၢင်းပႅတ်ႈလုၵ်ႈပႅတ်ႈလၢင်းသေလႄႈ ၶၢတ်ႇပႅတ်ႈႁႃႉသွင်ၵေႃႉမႄႈလုၵ်ႈၸိူင်ႉၼႆ ပီႈၸၢႆးၸၼ်ႇတိမႃး ပီႈႁဵတ်းလႆႈႁၵ်ႉၼွင်ႉၶႃႈလႄႈ။ ၸဝ်ႈဝႃႈ လွင်ႈႁၵ်ႉၼၵ်းႁႅင်း တၢင်းပဵင်းလိုဝ်ႈတေႃႇ ၵေႃႈယၢၼ်လွႆၵၢင် တူၺ်းလူးၼေႃႈ လုၵ်ႈလၢင်းဢွၼ်ႇ ၼႆၵေႃႈယင်း ပႆႇမေႃလၢတ်ႈပွႆးသႃႇၼေႃႈ။ လွႆမႃးယၢၵ်ႈတူၺ်းလႄႈ တႃၽႅပ်ႈမိုၼ်း ၽႅပ်ႈမႃးမိုၼ်း လဵၵ်ႉလိုၼ်းလုၵ်ႈၼၢင်း ပီႈလေႃးၼွင်ႉယၢင်ႈ ပႆႇမေႃႁူႉၵႂၢမ်းၵူၼ်း။ ၸႂ်ၵၼ်လီမႃး။ ပီႈႁဵတ်းသင် ပီႈသဝၢင်ႇထွႆ ပွႆႇမႅင်ႇသႅင်ဢွၼ်ႇလွင်ႈႁၵ်ႉ ပီႈပေႃးလႄႈ ၼေႃႈ တိုတ်ႉသၼ်ႇ လုၵ်ႈလၢင်းဢၼ်ၶမ်းလႄႈ ပွႆႇပၼ်ဢူးၼႄ လုၵ်ႈမႄႈ ၽူႈလႆႈတၢင်းမွင်းၼႆၼေႃႈၼႄႇ။ ၸဝ်ႈဝႃႈ တူၺ်းလူး ပီႈၸၢႆးသၼ်တိမၢၼ်ႇ ဢိူဝ်ႈ ပီႈ ၵွပ်ႈပိူဝ်ႈ သူလႃႇၼမ်ႁိူဝ်ႇၶဝ် ၶႃႈမိူဝ်း သူလႃႇၼမ်သႂ်ႇတဝ်ႈ သွင်ၶဝ်ၼႆႉ ၵဵဝ်ႇဢူၵ်းပီႈမႃး သမ်ႉလိုမ်းဝူၼ်ႉလိုမ်းမႃး သွၼ်ၼႃႈ သွၼ်ပီႈတင်းၼွင်ႉမီး လုၵ်ႈလၢင်းၵိုၵ်းႁူမ်ႈၸွမ်းၵၼ်ၼေႃႈ။